တွၼ်ႈယႃႈမဝ်းၵမ် ၶေႃႈၵႂၢမ်းပၢႆးဝူၼ်ႉတၢင်းႁၼ်ထိုင် ၸွမ်ပွင်ၸိုင်ႈ ၸဝ်ႈၵွၼ်းၸိူင်း တပ်ႉသိုၵ်းမိူင်းတႆး MTA။ ႁဝ်းႁဵတ်းၵၢၼ်မိူင်းၼႆႉ ၸႂ်ယႂ်ႇၵူၼ်းမိူင်း။ ၵူၼ်းမိူင်းပႃႈၼမ်ၼႆႉ ၵွပ်ႈမႃႉသလႃႉ ပၵပ လႄႈ တုၵ်ႉၶၶၢၼ်ၸႂ်မႃး။ ၵူၼ်းမိူင်းၸိူဝ်းဢၼ်မေႃၵႃႉၶၢႆသမ်ႉ ဢၼ်လႂ်ၶၢႆလီ ၵႃႉဢၼ်ၼၼ်ႉ ႁဵတ်းၼႆသေ မၼ်းၸင်ႇၵဵဝ်ႇၶွင်ႈၵၼ်မႃးတင်း ယႃႈမဝ်းၵမ်။ ယႃႈမဝ်းၵမ်ၼႆႉ ၵဝ်ၶႃႈဢမ်ႇမီးသိုၵ်ႈပိုၼ်း ယၢမ်ႈၵႃႉမႃးသေပွၵ်ႈ။ သင်ဝႃႈၵဝ်ၶႃႈၵႃႉၵေႃႈ တေဢမ်ႇၸၢင်ႈလႆႈလွင်ႈၽွမ်ႉႁူမ်ႈ။ ယႃႈမဝ်းၵမ်ၼႆႉ ပဵၼ်တႃႇမၢၼ်ႈယၢၼ်ႇၵုင်ႇၼႄၼႃႈသေ ၽႅၼ်ၵၢၼ်တိုၵ်းႁဝ်း ယႃႉၸိုဝ်ႈႁဝ်းၵူၺ်း။ ၵဝ်ၶႃႈဢမ်ႇၵႃႉၶၢႆ ဢမ်ႇတင်ႈမေႃႈ ၵူၺ်းၵႃႈ ၵဝ်ၶႃႈႁဝ်း လူဝ်ႇဢဵၼ်ႁႅင်းလႄႈ ဢမ်ႇၸၢင်ႈဝႄႈၵူၼ်းၵႃႉယႃႈၽိၼ်ႇ။ ၵွပ်ႈဝႃႈၸိူဝ်ႉၸၢတ်ႈၺႃးၽေးတူၵ်းသုမ်းဝႆႉ မၢၼ်ႈတင်းႁဝ်းပဵၼ်ယၢၼ်ႇသူႇၵၼ်လႄႈ တႃႇတေယႃႉၸိုဝ်ႈသဵင်ႁဝ်းၼၼ်ႉ တိုၼ်းပဵၼ်ၵၢၼ်ၶဝ်ယဝ်ႉ။ လွင်ႈယႃႈၽိၼ်ႇၼႆႉ ပႆႇႁႄႉႁၢမ်ႈလႆႈ။ ဢၼ်ႁၢမ်ႈလႆႈၼႆႉ ပဵၼ်ၽူႈၶဵၼ်တႆး မႃႉသလႃႉ ပၵပ ႁႂ်ႈႁၢႆဢွၼ်တၢင်းၵူၺ်း။ ယႃႈမဝ်းၵမ်ၼႆႉ ၵဝ်ၶႃႈဢမ်ႇၽုၵ်ႇဢမ်ႇၵႃႉၼႆ ႁတ်းလၢတ်ႈယူႇ။ ၵူၺ်းၵႃႈ ၵူၼ်းႁဵတ်းၵၢၼ်ဢဝ်ၵွၼ်းၶေႃၼႆႉ မိူၼ်မိူဝ်ႈၵူၼ်းလွင်ႈၼမ်ႉ ၺႃးၼမ်ၵေႃႈ ႁူႉၵႃႈလႆႈဝၵ်ႉလႆႈတဝ်း ဢဝ်တူဝ်ၽူးၶိုၼ်း လႆႈမိူဝ်ႈလႂ် ၸင်ႇၵွႆႈၽႃႈပႅတ်ႈသေ လုၺ်းၵႂႃႇၸူးတီႈၽင်ႇၼမ်ႉ။ ၶွၵ်ႇၼမ်ယႃႈမဝ်းၵမ် ဢၼ်လွင်ႈၼမ်ႉယူႇၼႆႉ ပေႃးထိုင်မႃးဝၼ်းၼိုင်ႈ မၼ်းတေၵႂႃႇၶၢင်ႉယူႇသေၵူတ်ႉၵူတ်ႉလႄႈ ၸင်ႇတေၸၢင်ႈၵႄႈလိတ်ႈ။ မၢၼ်ႈၼႆႉ ပၼ်တၢင်းတုၵ်ႉၶတႆးၵူၺ်းဢမ်ႇၵႃး ဢဝ်ပျႃႉသၼႃႇယႃႈၽိၼ်ႇ မႃးပူဝ်ႉသႂ်ႇႁူဝ်တႆး ယွၵ်းသေၶဝ် ဢမ်ႇမီးၽႂ်ယဝ်ႉ။ ပုၼ်ႈတႃႇၵဝ်ၶႃႈတႄႉ တင်ႈတႄႇ 1972 မႃးသေ ပူင်ဢွၵ်ႇၵႂၢမ်းသင်ႇဝႃႈ ဢမ်ႇၵႃႉၶၢႆယႃႈမဝ်းၵမ်ၼႆၼၼ်ႉ ပဵၼ်သၢၵ်ႈသေႇ။ ၵူၼ်းမိူင်းတႆးၽုၵ်ႇယႃႈၽိၼ်ႇတႄႉ သူမေႃလၢတ်ႈ။ ၵူၺ်းၵႃႈ ၵွပ်ႈသင်ၶဝ်လႆႈၽုၵ်ႇယႃႈၽိၼ်ႇယူႇၼႆႉ ႁဵတ်းသင်သူဢမ်ႇမႃးၸွပ်ႇထၢမ်။ ယႃႈၽိၼ်ႇပဵၼ်ၶွင်ၵူၼ်းမိူင်းတႆး ပေႃးတႆးဢမ်ႇဢဝ်ပုၼ်ႈၽွၼ်း ၵႄႈဢမ်ႇလႆႈလႄႈ ႁဝ်းၸင်ႇႁဵတ်း ၸင်ႇတမ်းၽႅၼ်ၵၢၼ်တႃႇၵုမ်းထိင်း ၸင်ႇၵပ်းသိုပ်ႇယိုၼ်ႈမိုဝ်းၼွၵ်ႈမိူင်းမႃးႁူမ်ႈမိုဝ်းတင်းႁဝ်းသေ ႁႃတၢင်းၽဵဝ်ႈမူၺ်ႉ။ ယႃႈမဝ်းၵမ်ၼႆႉ ၵမ်ႇၽႃႇသၢၼ်ၶတ်း ၵဝ်ၶႃႈၵေႃႈသၢၼ်ၶတ်းယူႇ။ ၵူၺ်းၵႃႈ လၢႆးႁဵတ်းမၼ်းၼႆႉ ပေႃးၵွင်လင် တႆးဢမ်ႇဢွင်ႇလႆႈ။ ဢဝ်လၢႆးတိုၵ်းယႃႉၽဵဝ်ႈမူၺ်ႉၼႆႉ ယႃႈၽိၼ်ႇဢမ်ႇႁၢႆလႆႈ။ ၸုမ်းၼိုင်ႈႁၢႆၵေႃႈ ၸုမ်းၼိုင်ႈတေၽုတ်း။ ပျႃႉသၼႃႇယႃႈၽိၼ်ႇၼႆႉ ႁဝ်းဢမ်ႇပွႆႇၽႃႈလႆႈ ၵွပ်ႈႁဝ်းလူဝ်ႇၵႄႈလိတ်ႈမၼ်း။ မၢၼ်ႈၼႆႉ ဢမ်ႇၽဵဝ်ႈမူၺ်ႉယႃႈမဝ်းၵမ်သင် ၵုမ်ႇမႃးၽဵဝ်ႈမူၺ်ႉတႆးယူႇၵူၺ်းလႄႈ DEA သမ်ႉသိုပ်ႇၸွႆႈယူႇၸိုင် တေလႆႈဝႃႈၶဝ်ၽိတ်းတႄႉတႄႉ။ ၽိတ်းၵႃႈလႂ် ဢမ်ႇၽိတ်းတီႈ DEA သၢၼ်ၶတ်းယႃႈမဝ်းၵမ် ၽိတ်းတီႈဢၼ်ဢမ်ႇမႃးႁူမ်ႈမိုဝ်းတင်းတႆးၼၼ်ႉယဝ်ႉ။ မၢၼ်ႈႁဵတ်းမႃးလွင်ႈၽႅၼ်ၵၢၼ်ႁႂ်ႈတႆးတၢႆသေ ႁႂ်ႈယႃႈၽိၼ်ႇႁၢႆၼႆႉ ပေႃးတႆးဢမ်ႇႁတ်းၵႄႈၵေႃႈ တႆးတၢႆတႄႉ။ ယႃႈၽိၼ်ႇပဵၼ်ၶွင်မိူင်းႁဝ်း တေၽဵဝ်ႈမူၺ်ႉဢမ်ႇၽဵဝ်ႈမူၺ်ႉၼႆႉ မီးတီႈႁဝ်း ဢမ်ႇမီးတီႈၽႂ်။ DEA ၼႆႉ ပေႃးၶဝ်ႁၼ်လီ လွင်ႈပျႃႉသၼႃႇယႃႈမဝ်းၵမ်ၼႂ်းမိူင်းတႆး ဢၼ်ပဵၼ်မႃးပဵၼ်ယူႇတေပဵၼ်ၼၼ်ႉ တေၸွႆႈ။ ပေႃးၶဝ်ဢမ်ႇႁၼ်လီၵေႃႈ ၶဝ်တေႁဵတ်းၵႂႃႇႁင်းၵူၺ်းလႆႈ။ ၵွပ်ႈယႃႈမဝ်းၵမ်သေ တင်ႈတႄႇ 1967 တေႃႇထိုင် 80 မႃးၼႆႉ တႃႇတႆးၸူမ် ၵူၺ်းဢမ်ႇၸူမ်မႃး။ ၵမ်းၼႆႉတႄႉ တႃႇၸူမ်ဢမ်ႇမီးယဝ်ႉ ၵူၺ်းၵႃႈမီးငဝ်းလပ်ႉမၼ်း။ ပေႃႇလသီႇသၢၼ်ၶတ်းယႃႈမဝ်းၵမ်လႄႈ ၽႅၼ်ၵၢၼ်ၵုမ်းထိင်းၽဵဝ်ႈမူၺ်ႉယႃႈမဝ်းၵမ်ၼႆႉ TRC ႁဝ်းတႅပ်းတတ်းမၵ်းမၼ်ႈမႃး ၸဵမ်မိူဝ်ႈဝၼ်းထီႉ 24၊ 4 လိူၼ် 1984။ ယႃႈမဝ်းၵမ်ၼႆႉ မၼ်းပဵၼ်ၽေးတေႃႇၵမ်ႇၽႃႇၵႃႈႁိုဝ်ၵေႃႈ ပဵၼ်ၽေးတေႃႇတႆးၵႃႈၼၼ်ႉ။ ၵွပ်ႈၼၼ်လႄႈ လီႁွမ်းၵၼ်ၵႄႈ။ မိူင်းၵူၼ်းၽုၵ်ႇ ၵူၼ်းၵႃႉ ၵူၼ်းၵိၼ် လူဝ်ႇႁွမ်းမိုဝ်းၵၼ် ၸင်ႇႁၢႆလႆႈ။ ပေႃးၼွၵ်ႈမိူင်းႁၼ်ငိူၼ်ႈငဝ်ႈလွၵ်းလၢႆးဢၼ်တႄႉမၼ်းသေ ၶဝ်ႈမႃးၸွႆႈ ၵႄႈလိတ်ႈတႄႉ တေၸဵဝ်းႁၢႆ။ ပေႃးၽႂ်ဢမ်ႇၸွႆႈသင်သေ တေႁႂ်ႈႁၢႆၵူၺ်းၼၼ်ႉတႄႉ မၼ်းတေမႃးၵပ်းၵၢႆႇဢိင်ၼိူဝ်ၵၢၼ်မိူင်း။ ပဵၼ်လၢႆးၸႂ်ႉမိုဝ်းတႆး ႁွမ်းမိူင်းတႆး ဢၼ်ပဵၼ်ၸဝ်ႈၶွင်ၽႅၼ်ႇလိၼ်မိူင်းတႆးၼႆႉၵူၺ်း ၸင်ႇႁဵတ်းလႆႈ။ ၵဝ်ၶႃႈလၢတ်ႈလွင်ႈဢဝ်မိူင်းၵွၼ်းၶေႃၼႆႉ ဢမ်ႇၸႂ်ႈပဵၼ်ၶိူင်ႈသဵၼ်ႈမၼ်း၊ ပဵၼ်လွင်ႈတၢင်ႇၼႄသၼိူဝ် လၢႆးၵႄႈပျႃႉသၼႃႇပၼ်ႁႃၵူၺ်း။ မိူင်းတႆးမီးၶူဝ်းၶွင်ၵႃႈၶၼ်ယႂ်ႇ ၼိူဝ်လိၼ်တႂ်ႈလိၼ် သၽႃႇယႃႇၵွၼ်းၼမ် ၽႂ်ၽႂ်ၵေႃႈ ဢၢၼ်းလႆႈၸႂ်ႉၵိၼ်လႄႈ ႁဝ်းဢမ်ႇၸႂ်ႈဝႃႈ ပိုင်ႈဢိင်ၵၢၼ်ယႃႈၽိၼ်ႇ ပဵၼ်ဢတိၵ။ ၶႂ်ႈၵုမ်းယႃႈၽိၼ်ႇ ပေႃးဢမ်ႇၵုမ်းလႅၼ်လိၼ် ဢမ်ႇပဵၼ်လႆႈ။ ႁဝ်းႁဵတ်းၵၢၼ်လႆႈပိုင်ႈဢိင်ၵူၼ်းၵႃႉမႃး။ လွင်ႈၽဵဝ်ႈမူၺ်ႉယႃႈမဝ်းၵမ်ႁဝ်းၼႆႉ တေဢမ်ႇၵိုင်ႉၵၢင်ႉႁဵတ်းလႆႈၵမ်းလဵဝ်၊ ၵွပ်ႈမၼ်းတေတုမ်ႉတိူဝ်ႉၵူၼ်းမိူင်းလႄႈ တေဢမ်ႇတြႃး။ ၽႅၼ်ၵၢၼ်ၵုမ်းထိင်းၽဵဝ်ႈမူၺ်ႉယႃႈမဝ်းၵမ်ၶွင် TRC ပိူင်ၵျၢမ်း။ ၶၢၼ်ၵုမ်းထိင်း ၼိုင်ႈ တေထတ်းသၢင် လွင်ႈၽုၵ်ႇယႃႈၼႂ်းမိူင်းတႆး၊ သွင် တေထတ်းသၢင် လွင်ႈၵႃႉယႃႈၼႂ်းမိူင်းတႆး၊ သၢမ် တေတိုတ်ႉဢဝ် လွင်ႈၵႃႉယႃႈတင်းသဵင်ႈ ႁႂ်ႈမႃးယူႇတႂ်ႈလွင်ႈၵုမ်းထိင်းၶွင် TRC။ ၶၢၼ်ၽဵဝ်ႈမူၺ်ႉ ၼိုင်ႈ တေပုတ်ႈတႅၼ်းပၼ် ၵူၼ်းၽုၵ်ႇယႃႈ ႁႂ်ႈပိၼ်ႇၽုၵ်ႇတၢင်ႇမဵဝ်း၊ သွင် တေပုတ်ႈတႅၼ်းပၼ် ၵူၼ်းၵႃႉယႃႈ ႁႂ်ႈပိၼ်ႇၵႃႉတၢင်ႇမဵဝ်း၊ သၢမ် ဝၢႆးၼၼ်ႉ တေဢဝ်ပၵ်းပိူင်လၵ်းမၢႆ ၵုမ်းထိင်းၽဵဝ်ႈမူၺ်ႉၵႂႃႇ။ ၵဵဝ်ႇလူၺ်ႈပျႃႉသၼႃႇယႃႈမဝ်းၵမ်သေ တိုၵ်ႉတီႈမိူင်းတႆး ပဵၼ်မိူင်းၵွၼ်းၶေႃမႃးၵေႃႈ ဢၢႆမဵၼ်မၼ်း ယင်းပႆႇၵိုင်ႉၵၢင်ႉမူတ်းၵမ်းလဵဝ်။ တႆးပဵၼ်ၵူၼ်းၵႃႉယႃႈၽိၼ်ႇၼႆၼၼ်ႉ မၼ်းပဵၼ်ၵႂၢမ်းမၢၼ်ႈလၢတ်ႈ။ တႆးၵႃႉတႄႉတႄႉၼႆႉ ဢမ်ႇပူၼ်ႉ 30%၊ ၵူၺ်းၵႃႈ ဢွၵ်ႇၸိုဝ်ႈတႆး ဢမ်ႇပူၼ်ႉလႆႈၼိူဝ်ႁူဝ်တႆး။ ၵွပ်ႈၼၼ်လႄႈ လူဝ်ႇႁဵတ်းလၵ်းမၢႆဝႃႈ လိူဝ်သေတႆး ၽႂ်ဢမ်ႇလႆႈၵႃႉၼႆယဝ်ႉ။ ႁဵတ်းၼႆ ၸင်ႇတေၸၢင်ႈဢဝ်ယႃႈၽိၼ်ႇႁၢႆငၢႆႈႁိုဝ်။ ပေႃးတေပၢတ်ႇၶဝ်ႈ လူဝ်ႇႁုပ်ႈလႆႈတူၼ်ႈၶဝ်ႈလူးၵွၼ်ႇ။ တေၽဵဝ်ႈမူၺ်ႉယႃႈၽိၼ်ႇၵေႃႈ လူဝ်ႇႁႂ်ႈယႃႈၽိၼ်ႇမီးၼႂ်းၵမ်မိုဝ်းႁဝ်း။ မိူင်းထႆးပဵၼ်မိူင်းၵွၼ်းၶေႃလႄႈ ပိူၼ်ႈၸွႆႈၶဝ်သေႁဵတ်း။ မိူင်းတႆးႁဝ်းပဵၼ်မိူင်းပႆႇၵွၼ်းၶေႃလႄႈ ၽႂ်ၵေႃႈဢမ်ႇၸွႆႈ။ ၵွပ်ႈၼၼ် ႁဝ်းႁဵတ်းလႆႈၵႃႈႁိုဝ်ၵေႃႈ တေႁဵတ်း။ ဢၼ်ၼႆႉ ဢမ်ႇၵႂႃႇၽိတ်းၽႂ်ယဝ်ႉ။ သင်ၸမ်ႉဝႃႈ လွၵ်းတၢႆတႆး မီးတီႈယႃႈၽိၼ်ႇၵေႃႈ လွၵ်းတၢႆမၢၼ်ႈၵေႃႈ တေမီးတီႈယႃႈၽိၼ်ႇၼင်ႇၵဝ်ႇယဝ်ႉ။ ပျႃႉသၼႃႇယႃႈမဝ်းၵမ်ၼႆႉ ပေႃးတႆးဢမ်ႇၵႄႈလိတ်ႈၵေႃႈ ႁူႉတႆးတေၸူမ်ယွၼ်ႉမၼ်း။ တႆးၵမ်ႈၽွင်ႈဝႃႈ သူၼႆႉၵႃႉယႃႈၽိၼ်ႇ ႁဵတ်းႁႂ်ႈၵမ်ႇၽႃႇၸင်း ဢၼ်ဢွၼ်ပိူၼ်ႈၸီႉၼႄးသႄႉသွမ်း သုယုင်ႈၸႃႉၼႆႉ ပဵၼ်ၵူၼ်းလိုမ်းၸၢတ်ႈ။ မိူင်းတႆးမီးပျႃႉသၼႃႇပၼ်ႁႃ ဢၼ်ၵိတ်ႇၶႂၢင်လူင်သွင်ဢၼ် ပဵၼ်ၶွမ်ႇမိဝ်ႇၼိတ်ႉတင်းယႃႈၽိၼ်ႇ။ သွင်ဢၼ်ၼႆႉ ပေႃးဢမ်ႇၵုမ်းထိင်းလႆႈၸွမ်းသၢပ်ႇလႅၼ်လိၼ် တေႁဵတ်းႁိုဝ်ၵႄႈလိတ်ႈလႆႈ။ ပေႃးဢမ်ႇၵႄႈလိတ်ႈလႆႈ ႁဝ်းတေႁဵတ်းႁိုဝ်လႆႈၵွၼ်းၶေႃ။ ဢိင်ၼိူဝ်မိူင်းၶႄႇမၵ်းမၼ်ႈၼိူဝ်မၢၼ်ႈမႃးလႄႈ ထႆးၼႆႉယူႇယၢပ်ႇသေ ၸၢင်ႈလိုမ်းႁဝ်းပႅတ်ႈ။ သမ်ႉဢဝ်ႁဝ်းတူၵ်းလွၵ်းမိူင်းႁူမ်ႈတုမ် ပျီႇထွင်ႇၸုလႄႈ ၵတ်းၵႃႈယင်းမီးယႃႈၽိၼ်ႇၵွၼ်ႇ။ မၢၼ်ႈၼႆႉ ၵႅမ်ဢဝ်ပျႃႉသၼႃႇပၼ်ႁႃယႃႈၽိၼ်ႇ ႁဵတ်းၶွၼ်ႉတဝ်ႉတွၵ်ႇႁူဝ်မိူင်းတႆး။ ၵူၺ်းၵႃႈ မၼ်းတေလႆႈတၢႆယွၼ်ႉၶွၼ်ႉတဝ်ႉၶဝ်ၶိုၼ်း။ မႁႃႇပျႃႇႁႃႇတႆးၼႆႉ ပဵၼ်ၵွၼ်းၶေႃ၊ ၼီႇႁႃႇပျႃႇႁႃႇတႆးသမ်ႉ ပဵၼ်ယႃႈမဝ်းၵမ်။ မႁႃႇပျႃႇႁႃႇၵမ်ႇၽႃႇတႄႉ ပဵၼ်ယႃႈမဝ်းၵမ်၊ ၼီႇႁႃႇပျႃႇႁႃႇသမ်ႉ လူဝ်ႇပဵၼ်ၵွၼ်းၶေႃတႆး။ ပိူၼ်ႈတေဢမ်ႇႁပ်ႉၶၢမ်ႇသေ ႁဵတ်းႁႂ်ႈၸူမ်ႁၢႆၵေႃႈ တိုၼ်းသူႈတေႃႇတၢႆယဝ်ႉ။ ပျႃႉသၼႃႇပၼ်ႁႃယႃႈၽိၼ်ႇၼႆႉ တႆးၵႄႈၸင်ႇလႆႈ။ ၵွပ်ႈၼၼ်လႄႈ တႆးလူဝ်ႇပဵၼ်မိူင်းၵွၼ်းၶေႃ။ ပေႃးဢမ်ႇပိုၼ်ၽၢဝ်ႇၵွၼ်းၶေႃၸိုင် ၽႅၼ်ၵၢၼ်ယႃႈၽိၼ်ႇၵေႃႈ တေဢမ်ႇမီးၼမ်ႉၼၵ်း။ ပျႃႉသၼႃႇပၼ်ႁႃယႃႈၽိၼ်ႇၼႆႉ တႆးတိုၼ်းဢမ်ႇဝႄႈလႆႈ။ ပေႃးဝႄႈၵေႃႈ တႆးငႅမ်ႉ၊ ပေႃးငႅမ်ႉၵေႃႈ ဢမ်ႇၵွၼ်းၶေႃလႆႈ။ ပေႃးလၢတ်ႈဢွၵ်ႇၸိုဝ်ႈၶုၼ်သႃႇၵေႃႈ ဢၼ်ၺႃးၸၢၵ်ႇမၼ်း သမ်ႉပဵၼ်တႆးတင်းသဵင်ႈ။ ႁႂ်ႈပိၵ်ႉယႃႈၽိၼ်ႇၼႆတႄႉ ၽႂ်ၵေႃႈဝႃႈၵၼ်၊ တေၸွႆႈတႆးၼႆသမ်ႉ ၽႂ်ၵေႃႈဢမ်ႇဝႃႈ။ ဢေႃႈၶႃႈ တွၼ်ႈယႃႈမဝ်းၵမ် ၶေႃႈၵႂၢမ်းပၢႆးဝူၼ်ႉ ၸွမ်ပွင်ၸိုင်ႈ ၸဝ်ႈၵွၼ်းသိုၵ်း တပ်ႉသိုၵ်းမိူင်းတႆး MDA တႄႉ သုတ်းၵႂႃႇတီႈၼႆႈယဝ်ႉၶႃႈဢေႃႈ။ လိုၼ်းသုတ်းၼႆႉ သူၸဝ်ႈမီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉဝႆႉပၼ်တၢင်းတႂ်ႈၼႆႉၶႃႈ။